မႂ်ႇသုင်ၶႃႈ ၶွင်တၢင်းႁူႉၵူႈပိူင်ႁဝ်းၶႃႈ ႁဝ်းၽူမ်ၸူမ်းတွၼ်ႈယူႇၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးတၢင်ႇလၢတ်ႈၼႄပီႈၼွင်ႉၶဝ် လွင်ႈငိုၼ်းဢၼ်ၵႃႈၶၼ်ယႂ်ႇသေပိူၼ်ႈ ၼႂ်းလုမ်ႈၾႃႉ 10 ၸိုင်ႈမိူင်းၼၼ်ႉၶႃႈဢေႃႈ။ တေပဵၼ်ငိုၼ်းမိူင်းလႂ်လၢႆလၢႆ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ မၢႆထီႉ 10 ပဵၼ်ငိုၼ်း CAD ၸိုင်ႈမိူင်းၵႃႇၼေႇတႃႇ။ 1 CAD ၼႆႉ တေတူၵ်းမႅၼ်ႈ 0.80 တေႃႇလႃႇဢမေႇရိၵၢၼ်ႇ ဢမ်ႇၼၼ် 0.70 ယူႇရူဝ်ႇတေႃႇလႃႇၶႃႈဢေႃႈ။ မၢႆထီႉၵဝ်ႈ တေပဵၼ်ငိုၼ်း US တေႃႇလႃႇ ၸိုင်ႈမိူင်းဢမေႇရိၵၢၼ်ႇ။ 1 US တေႃႇလႃႇၼႆႉ တေတူၵ်းမႅၼ်ႈ 0.88 ယူႇရူဝ်ႇတေႃႇလႃႇၶႃႈဢေႃႈ။ ပေႃးမႃးၼပ်ႉငိုၼ်းမၢၼ်ႈၼႆၸိုင် တေတူၵ်းမႅၼ်ႈ 2,935 ပျႃးၶႃႈ။ ၼႂ်းလုမ်ႈၾႃႉတင်းၼမ် တေၸႂ်ႉငိုၼ်းတေႃႇလႃႇဢမေႇရိၵၢၼ်ႇ လႄႈ ယူႇရူဝ်ႇသေ ဝႆႉပဵၼ်ပိူင်လူင်ၶႃႈဢေႃႈ။ မၢႆထီႉပႅတ်ႇ တေပဵၼ်ငိုၼ်း CHF ၸိုင်ႈမိူင်းၾရၢင်ႇသဵတ်ႈၶႃႈဢေႃႈ။ 1 CHF ၼႆႉ တေတူၵ်းမႅၼ်ႈ 1.08 US တေႃႇလႃႇဢမေႇရိၵၢၼ်ႇ ဢမ်ႇၼၼ် 0.95 ယူႇရူဝ်ႇတေႃႇလႃႇၶႃႈ။ မၢႆထီႉၸဵတ်း တေပဵၼ်ငိုၼ်း EUR ၸိုင်ႈမိူင်းယူႇရူပ်ႉ။ 1 EUR ၼႆႉ ပေႃးမႃးၼပ်ႉ တေတူၵ်း 1.14 တေႃႇလႃႇဢမေႇရိၵၢၼ်ႇၶႃႈ။ သင်မႃးၼပ်ႉငိုၼ်းမၢၼ်ႈ ပေႃးၼႆၸိုင် တေတူၵ်းမႅၼ်ႈယူႇ 3,400 ပျႃးၼႆၶႃႈဢေႃႈ။ မၢႆထီႉႁူၵ်း တေပဵၼ် သီႇမႅၼ်ႇ ဢီႇသလၢၼ်ႇ တေႃႇလႃႇ KYD ၸိုင်ႈမိူင်းဢီႇသလၢၼ်ႇၶႃႈ။ 1 KYD ၼႆႉ ပေႃးမႃးၼပ်ႉ တေတူၵ်း 1.20 US တေႃႇလႃႇဢမေႇရိၵၢၼ်ႇၶႃႈဢေႃႈ။ 1 KYD တေတူၵ်းမႅၼ်ႈ 1.06 ယူႇရူဝ်ႇၶႃႈ။ မၢႆထီႉႁႃႈ ပဵၼ် ပွင်ႇသတႃႇလိၼ်ႇ ၸိုင်ႈမိူင်းဢင်းၵိတ်ႉၶႃႈ။ 1 GBP ၼႆႉ တေတူၵ်းမႅၼ်ႈ 1.36 တေႃႇလႃႇဢမေႇရိၵၢၼ်ႇၶႃႈ။ ဢမ်ႇၼၼ် 1.20 ယူႇရူဝ်ႇၶႃႈဢေႃႈ။ မၢႆထီႉသီႇ တေပဵၼ် JOD ၸိုင်ႈမိူင်းၸေႃႇတၢၼ်ႇ။ 1 JOD ၼႆႉ တေတူၵ်းမႅၼ်ႈ 1.41 တေႃႇလႃႇဢမေႇရိၵၢၼ်ႇၶႃႈ။ ဢမ်ႇၼၼ် 1.24 ယူႇရူဝ်ႇဢေႃႈ။ မၢႆထီႉသၢမ် တေပဵၼ်ငိုၼ်း OMR ၸိုင်ႈမိူင်းဢူဝ်ႇမၢၼ်ႇၶႃႈ။ 1 OMR ၼႆႉ တေတူၵ်းမႅၼ်ႈ 2.60 တေႃႇလႃႇဢမေႇရိၵၢၼ်ႇ ဢမ်ႇၼၼ် 2.29 ယူႇရူဝ်ႇၶႃႈဢေႃႈ။ မၢႆထီႉသွင် ပဵၼ်ငိုၼ်း BHD ၸိုင်ႈမိူင်းပရဵၼ်ႇၼီႇတိၼ်ႇၼႃႇ။ 1 BHD ၼႆႉ တေတူၵ်းမႅၼ်ႈ 2.65 တေႃႇလႃႇဢမေႇရိၵၢၼ်ႇ ဢမ်ႇၼၼ် 2.33 ယူႇရူဝ်ႇၶႃႈဢေႃႈ။ မၢႆၼိုင်ႈ ပဵၼ်ငိုၼ်း KWD ၸိုင်ႈမိူင်းၵူႇဝဵတ်ႉ။ 1 KWD ၼႆႉ တေတူၵ်းမႅၼ်ႈ 3.31 တေႃႇလႃႇဢမေႇရိၵၢၼ်ႇ ဢမ်ႇၼၼ် 2.91 ယူႇရူဝ်ႇၶႃႈ။ ငိုၼ်းဢၼ်ၵႃႈၶၼ်သုင်လိူဝ်သေပိူၼ်ႈ ၼႂ်းလုမ်ႈၾႃႉ မီး 10 ၸိုင်ႈမိူင်းၼႆသေတႃႉၵေႃႈ မိူင်းႁမ်ႉပႃႈၼမ်တႄႉၵေႃႈ တေဢဝ်ငိုၼ်းတေႃႇလႃႇဢမေႇရိၵၢၼ်ႇ ဢမ်ႇၼၼ် ငိုၼ်းယူႇရူဝ်ႇ ပဵၼ်သုၼ်ၵၢင်သေ ၵႃႉၶၢႆတေႃႇၵၼ်ၶႃႈဢေႃႈ။ သင်ဝႃႈ ဝီႇတီႇဢူဝ်ႇၼႆႉ ပဵၼ်တၢင်းႁူႉတွၼ်ႈတႃႇပီႈၼွင်ႉၶဝ် ပွတ်းဢွၼ်ႇတွၼ်ႈၼိုင်ႈ ပေႃးၼႆၸိုင် ယႃႇပေလိုမ်း လၢႆႉၶ် လႄႈ သပ်ႉသၶရၢႆႉ ပၼ်ၶႃႈ။ မႂ်ႇသုင်ၶႃႈ။